ဢေႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထီႉ 8 ပီ 2019 ၶႃႈ ၶၢဝ်းယၢမ်း 6 မူင်းပၢႆ ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်းၸၢႆးယွတ်ႈၼုမ်ႇ ဝဵင်းလၢင်းၶိူဝ်းၼႆႉၼေႃႈ။ ၶမ်ႈၼႆႉၵေႃႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈထႅင်ႈၼႆႉၼေႃႈ။ ၵွပ်ႈဝႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းလမ်ႇလွင်ႈၼႆႉၼေႃႈ မၼ်းပဵၼ်လွင်ႈယႂ်ႇတႄႉတႄႉၼႆႉၼေႃႈ။ လူဝ်ႇလႆႈဢွၼ်ၵၼ်ႁဵၼ်းႁူႉၵႂႃႇလႆႈယဝ်ႉၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေၶိုတ်းတၼ်း ၸၢဝ်းၶိူဝ်းပိူၼ်ႈၼၼ်ႉၼႆႉၼေႃႈ ၼင်ႇႁဝ်းၶႃႈ ပေႃး ၼင်ႇႁိုဝ် ဝၢၼ်ႈမိူင်းတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ၶိုတ်းတၼ်းဝၢၼ်ႈမိူင်းပိူၼ်ႈၵႂႃႇၼၼ်ႉၼႆႉၼေႃႈ ႁဝ်းၶႃႈဢွၼ်ၵၼ်မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉၵေႃႈၼႆႉ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ပွႆႇမၢၵ်ႇလူင်ႁႃႈလုၵ်ႈ သႂ်ႇသိုၵ်းမၢၼ်ႈၼႆႉၼေႃႈ။ သိုၵ်းဢူၺ်းလီပွတ်းႁွင်ႇၼႆႉၶႃႈ ပွႆႇမၢၵ်ႇလူင်ၼႆႉၼေႃႈ ႁႃႈလုၵ်ႈ မႃးသႂ်ႇသိုၵ်းမၢၼ်ႈၼႆႉၼေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈဝၼ်းထီႉ 24 လိူၼ်ထီႉ 8 ပီ 2019 ၶႃႈ သိုၵ်းဢူၺ်းလီသၢမ်ၸုမ်း ယိုဝ်းမၢၵ်ႇလူင်ႁႃႈလုၵ်ႈ သႂ်ႇၵဵတ်ႉလၢၼ်ႇၼမ်ႉဢုၼ်ႇ ၸႄႈဝဵင်းသႅၼ်ဝီသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်။ ဝၼ်းထီႉ 24 လိူၼ်ထီႉ 8 ပီ 2019 မိူဝ်ႈဝႃးၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 3 မူင်းၵၢင်ၼႂ်ၼႆႉၶႃႈၼေႃႈ။ 3 မူင်းၵၢင်ၼႂ်ၼၼ်ႉ ၸုမ်းသိုၵ်းဢူၺ်းလီသၢမ်ၸုမ်း TNLA၊ MNDAA ယဝ်ႉၵေႃႈ AA ၼႆႉၼေႃႈ သၢမ်ၸုမ်းၼႆႉၼေႃႈ ယူႇတီႈၵႆသေ ပွႆႇမၢၵ်ႇလူင်ႁႃႈလုၵ်ႈ သႂ်ႇတီႈၵဵတ်ႉလၢၼ်ႇၼမ်ႉဢုၼ်ႇ ၸႄႈဝဵင်းသႅၼ်ဝီ ဢၼ်မီးၼိူဝ်သဵၼ်ႈတၢင်းလူင် သႅၼ်ဝီ လႃႈသဵဝ်ႈၼၼ်ႉသေ မီးသိုၵ်းပျီႇတူႉၸိတ်ႉ ပဵင်းသႃႇၶဝ် ၶဝ်ႈမႃးထႅမ်ႁႅင်းသိုၵ်း တိုၵ်းတေႃးၸွႆႈလႄႈ ၸုမ်းသိုၵ်းဢူၺ်းလီၶဝ် လႆႈယိုဝ်းမၢၵ်ႇလူင်သႂ်ႇ ႁဵတ်းႁႂ်ႈမၢၵ်ႇလႆႈၽုင်ႉတႅၵ်ႇသႂ်ႇ ၸုမ်းပျီႇတူႉၸိတ်ႉပဵင်းသႃႇၶဝ် လႆႈတၢႆၵႂႃႇထႅင်ႈတီႈၼိုင်ႈၵေႃႉ မၢတ်ႇၸဵပ်းတိၼ် ၼိုင်ႈၵေႃႉၼႆႉၶႃႈၼေႃႈ။ လႆႈလုၵ်ႉပျီႇတူႉၸိတ်ႉ ဝၢၼ်ႈပဵင်းသႃႇၼႆႉၼေႃႈ လႆႈတၢႆၵႂႃႇၼႂ်းပၢင်တိုၵ်းၼိုင်ႈၵေႃႉ လႄႈၵေႃႈ မၢတ်ႇၸဵပ်းတီႈတိၼ်ၼိုင်ႈၵေႃႉၼႆႉၶႃႈၼေႃႈ။ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ထိုင်ၶၢဝ်းယၢမ်းၵၢင်ၼႂ် 5 မူင်းၼႆႉၼေႃႈ ပဵၼ်ပၢင်တိုၵ်းၵၼ် 3 မူင်းၵၢင်ၼႂ်ၶႃႈ ထိုင် 5 မူင်းၵၢင်ၼႂ်ၼႆႉၶႃႈၼေႃႈ။ ထိုင် 5 မူင်းပၢႆၼၼ်ႉၼႆႉၼေႃႈ ပၢင်တိုၵ်းၸင်ႇလႆႈယဵၼ်လူင်းၵႂႃႇၼႆယဝ်ႉ။ မၢၵ်ႇလူင်ႁႃႈလုၵ်ႈ ဢၼ်သိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်းယိုဝ်းသႂ်ႇ ဢမ်ႇတႅၵ်ႇ တႅၵ်ႇၵႂႃႇသၢမ်လုၵ်ႈၼႆႉၼေႃႈ တီႈသိုၵ်း ၸုမ်းဢူၺ်းလီပွတ်းႁွင်ႇၶဝ် ယိုဝ်းမၢၵ်ႇလူင်မႃးႁႃႈလုၵ်ႈၼႆႉၼေႃႈ တႅၵ်ႇသၢမ်လုၵ်ႈၼႆႉၼေႃႈ သမ်ႉဢမ်ႇတႅၵ်ႇထႅင်ႈသွင်လုၵ်ႈၼႆႉၼေႃႈ ၽၢႆႇသိုၵ်းမၢၼ်ႈၶဝ်လႆႈၶဝ်ႈၵဵပ်းၽဵဝ်ႈၼႆယဝ်ႉၼႆႉၼေႃႈ။ ဝၢႆးသေလႆႈပဵၼ်ပၢင်တိုၵ်းယဝ်ႉ ၶၢဝ်းယၢမ်း ဝၢႆးသေလႆႈပဵၼ်ပၢင်တိုၵ်းယဝ်ႉ ၶၢဝ်းယၢမ်းပွတ်းၵၢင်ၼႂ်ၸဝ်ႉၼႆႉၼေႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆႉၼေႃႈ ဢိၵ်ႇတင်းၸုမ်းပျီႇတူႉၸိတ်ႉၶဝ် လႆႈၸွႆႈၵၼ်ဢဝ်ႁူမ်ႇလူမ်ႈ လႄႈ သဵၼ်ႈတၢင်းလႃႈသဵဝ်ႈ မူႇၸေႊ ပိၵ်ႉၵႂႃႇၵႅပ်ႉၼိုင်ႈၼႆႉၼေႃႈ။ ထိုင်မႃးၶၢဝ်းယၢမ်းဝၢႆးဝၼ်းၼၼ်ႉ ၸင်ႇလႆႈပိုတ်ႇပၼ်လူတ်ႉၵႃးၵႂႃႇမႃးလႆႈၶိုၼ်းမိူၼ်ၵဝ်ႇၼႆယဝ်ႉၼႆႉၼေႃႈ။ မိူဝ်ႈဝႃးၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ဝၼ်းထီႉ 24 လိူၼ်ထီႉ 8 ပီ 2019 ၼႆႉၼေႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ ပွႆႇမၢၵ်ႇလူင်မႃးသႂ်ႇတီႈ ၵဵတ်ႉလၢၼ်ႇၼမ်ႉဢုၼ်ႇၼႆႉၼေႃႈ ၵဵတ်ႉလၢၼ်ႇၼမ်ႉဢုၼ်ႇ လႆႈပဵၼ်ပၢင်တိုၵ်းၵၼ်ၼႆႉၼေႃႈ တင်းသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ လႄႈၵေႃႈ ပျီႇတူႉၸိတ်ႉ ဝၢၼ်ႈပဵင်းသႃႇၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈတႄႉ ဢမ်ႇလႆႈလူႉႁၢႆတၢႆသင်ၼႆႉၼေႃႈ ၼႂ်းၶၢဝ်ႇၼႆႉၼေႃႈ။ မၢတ်ႇၸဵပ်းၵေႃႈမီးၼႆႉၼေႃႈ တီႈလူႉတၢႆၵေႃႈ လႆႈပဵၼ်ပျီႇတူႉၸိတ်ႉ ဝၢၼ်ႈပဵင်းသႃႇ ၼိုင်ႈၵေႃႉၼႆႉၼေႃႈ လႄႈၵေႃႈ မၢတ်ႇၸဵပ်းတီႈတိၼ် ၼိုင်ႈၵေႃႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈ ၶၢဝ်ႇၶေႃႈထီႉသွင်ၼႆႉၼေႃႈ။ ၶၢဝ်ႇၶေႃႈထီႉသွင်ၼႆႉၼေႃႈ ၶၢဝ်ႇ ပျီႇတူႉၸိတ်ႉ ၼႃးပွႆးၼႆႉၼေႃႈ ဢမ်ႇယွမ်းဝၢင်းၶိူင်ႈၵွင်ႈၵၢင်ႇၼႆႉၼေႃႈ။ ဝၢႆးသေသိုၵ်းမၢၼ်ႈယူႇတႂ်ႈၵုမ်းၵမ်တိူင်းသိုၵ်းဝၼ်းဢွၵ်ႇၵၢင် ယၵ်ႉၶရႃႉၶူဝ်လမ် ဢဵၼ်ႁႅင်းသိုၵ်း 300 ပၢႆ ၶဝ်ႈၵူတ်ႇထတ်းၼႂ်းၼႃႈတီႈၵုမ်းၵမ်သိုၵ်းၵူၼ်းမိူင်း 758 ၼႆႉၼေႃႈ။ ဢိူင်ႇၼႃးပွႆး ႁိမ်းဝၢၼ်ႈတူၼ်ႈႁုင်း ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင် ၼႂ်းဝၼ်းထီႉ 22 လိူၼ်ထီႉ 8 ပီ 2019 ပူၼ်ႉမႃးၼၼ်ႉၼႆႉၼေႃႈ သေၼႆႉ လႆႈၵူတ်ႇထတ်း ထူပ်းႁၼ်ၺႃး ႁူင်းႁုင်တူမ်ႈယႃႈမဝ်းၵမ် ၵူႈၸိူဝ်ႉၸိူဝ်ႉယဝ်ႉ။ သိုၵ်းမၢၼ်ႈဢွၵ်ႇၶၢဝ်ႇဝႃႈ ႁူင်းႁုင်ယႃႈမဝ်းၵမ်ၼၼ်ႉၼႃႇ ဢမ်ႇၺွပ်းလႆႈပႃးၸဝ်ႈၶွင် ဢမ်ႇမီးၸဝ်ႈၶွင်ဝႃႈၼႆသေ သိုၵ်းလူင်ပွင်ၸိုင်ႈမၢၼ်ႈ လႅပ်ႈထၢင်ႇထိူမ်ဝႃႈ ပဵၼ်ႁူင်းႁဵတ်းယႃႈမဝ်းၵမ် ၸုမ်းၵူၼ်းမိူင်းလႄႈ လႆႈႁွင်ႉဢဝ်ႁူဝ်ပဝ်ႈလူင် သိုၵ်းၵူၼ်းမိူင်းလႄႈ ၸဝ်ႈသိုၵ်းၸၢႆးတႃႉ ၵႂႃႇႁူပ်ႉထူပ်းတီႈဝၢၼ်ႈတူၼ်ႈႁုင်းသေ ထိုင်မႃးဝၼ်းထီႉ 23 လိူၼ်ထီႉ 8 ပီ 2019 ၼၼ်ႉၼႃႇ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈမႃးထႅင်ႈ 700 ပၢႆၼႆႉၶႃႈၼေႃႈ သေ ဢွၵ်ႇၶေႃႈထီႉသင်ႇႁႂ်ႈ ၸုမ်းသိုၵ်းၵူၼ်းမိူင်း ဝၢင်းၶိူင်ႈၵွင်ႈၵၢင်ႇၼႆယဝ်ႉၼႆႉၶႃႈၼေႃႈ။ ထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၸုမ်းသိုၵ်းၵူၼ်းမိူင်း ပျီႇတူႉၸိတ်ႉ ၼႆႉၼေႃႈ 758 ၼႆႉၼေႃႈ ဢမ်ႇယွမ်းဝၢင်းၶိူင်ႈၵွင်ႈၵၢင်ႇၼႆႉၼေႃႈ ၵေႃႈ ဝူၼ်ႉထုၵ်ႇယဝ်ႉၼႆႉၼေႃႈ တီႈဢမ်ႇဝၢင်းၶိူင်ႈၵွင်ႈၵၢင်ႇၼႆႉၼေႃႈ။ သင်ဝႃႈဝၢင်းၶိူင်ႈၵွင်ႈၵၢင်ႇၼႆၵေႃႈ မၼ်းတေမီးယူႇသွင်တၢင်းဢွၵ်ႇၼႆႉၼေႃႈ။ တၢင်းဢွၵ်ႇထီႉၼိုင်ႈၵေႃႈ ဢၢတ်ႇၸႃႇတၢႆၶႃႈ၊ တၢင်းဢွၵ်ႇထီႉသွင်ၵေႃႈ ဢၢတ်ႇၸႃႇတူၵ်းၶွၵ်ႈၼႆႉၼေႃႈ။ ၵေႃႈႁူႉၵၼ်ယူႇၼႆႉၼေႃႈ ဝၢင်းၶိူင်ႈၵွင်ႈၵၢင်ႇၼၼ်ႉ မၼ်းဢမ်ႇၸႂ်ႈလွင်ႈလီၼႆႉၼေႃႈ။ တီႈမိူဝ်ႈပူၼ်ႉမႃးၼႆႉၼေႃႈ မိူဝ်ႈပၢၼ်ၵွၼ်ႇ မိူဝ်ႈပူၼ်ႉမႃး ပီယၢဝ်းၶၢဝ်းႁိုင်ယဝ်ႉၼႆႉၼေႃႈ မိူၼ်ၼင်ႇ ၸဝ်ႈၵၢၼ်းယွတ်ႈၼႆႉၼေႃႈ ဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၼႆႉၼေႃႈ ယူႇလႆႈဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ လႆႈလူႉႁၢႆတၢႆၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈ တီႈပျီႇတူႉၸိတ်ႉၼႃးပွႆး 758 ၼႆႉၼႆႉၼေႃႈ တီႈဢမ်ႇယွမ်းဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၼၼ်ႉၵေႃႈ ဝူၼ်ႉထုၵ်ႇယဝ်ႉၼႆႉၼေႃႈ။ သင်ဝႃႈဝၢင်းၶိူင်ႈၵွင်ႈၵၢင်ႇၵႂႃႇၼႆႉၵေႃႈ မၼ်းဢမ်ႇၼႄႈဢမ်ႇၼွၼ်းၼႆႉၼေႃႈ ဢၢတ်ႇတေပဵၼ်ၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ မၼ်းတေဢမ်ႇတၢမ်ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ သင်ဝႃႈဝၢင်းၶိူင်ႈၵွင်ႈၵၢင်ႇၼႆႉၵေႃႈ တိုၵ်ႉယူႇလီ ယူႇလီၵိၼ်လီယူႇၼႆႉၼေႃႈ ၵေႃႈဢမ်ႇမီးၽေးၶဵၼ်သင်ၼႆႉၼေႃႈ။ ဢေႃႈၶႃႈ ပဵၼ်သိူဝ်ယႃႇလိုမ်းလၢႆး ပဵၼ်ၵေႃႉၸၢႆးတွင်ႈလူဝ်ႇႁဵတ်း ႁပ်ႉၵၢၼ်ဝၢၼ်ႈမိူင်းၼႆႉၼေႃႈ။ ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ မၼ်းတိုၵ်ႉသုၵ်ႉယုင်ႈဢွၼ်ၵဝ်ႇ လူၺ်ႈသၽေႃႉမိူင်းတႆးပွတ်းႁွင်ႇၼႆႉၼေႃႈ တီႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆႉ တိုၵ်ႉမီးလွင်ႈသုၵ်ႉယုင်ႈဢွၼ်ၵဝ်ႇဝႆႉယူႇၼႆလႄႈၼႆႉၼေႃႈ။ ၵွပ်ႈၼၼ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶေႃႈထီႉၼိုင်ႈၼႆႉၼေႃႈ ႁဝ်းၶႃႈတေၸွႆႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၸိူင်ႉႁိုဝ်။ ၶေႃႈထီႉၼိုင်ႈ ႁဵတ်းသိုၵ်းၶႃႈ ၵႂႃႇႁဵတ်းသိုၵ်းၼႆႉၼေႃႈ ၵႂႃႇႁဵတ်းသိုၵ်းၵေႃႈပဵၼ်ၸွႆႈတၢင်းၼိုင်ႈၼႆႉၼေႃႈ။ ၶေႃႈထီႉသွင် ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢၼ်ၼႆႉၵေႃႈၸွႆႈလႆႈထႅင်ႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဝ်းၶႃႈမီးယူႇသွင်တၢင်းလိူၵ်ႈၶႃႈ။ တၢင်းလိူၵ်ႈထီႉၼိုင်ႈၼႆႉၼေႃႈ ၵႂႃႇႁဵတ်းသိုၵ်းၼႆႉၼေႃႈ။ တၢင်းလိူၵ်ႈထီႉသွင်ၼႆႉၼေႃႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၼင်ႇႁိုဝ်ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ တေၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ႁဝ်းၶႃႈလူဝ်ႇလႆႈဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼႆႉ ၶၢဝ်ႇ ရွႆႇတိူဝ်ႇၼႆႉၼေႃႈ ဢွၵ်ႇဝႆႉမိူဝ်ႈဝၼ်းထီႉ 22 လိူၼ်ထီႉ 8 ပီ 2019 ၶႃႈ။ ၾဵတ်ႉပုၵ်ႉသင်ႇပိတ်းပႅတ်ႈ ၾဵတ်ႉပုၵ်ႉသင်ႇပိတ်းပႅတ်ႈၼႆႉၼေႃႈ။ ၵူၼ်းၸႂ်ႉၾဵတ်ႉပုၵ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ တင်းမူတ်းမႅၼ်ႈၵႂႃႇ 216 ၵေႃႉယဝ်ႉၼႆႉၼေႃႈ။ ၾဵတ်ႉပုၵ်ႉ ဢၼ်ၵဵဝ်ႇၶွင်ႈၵၼ်တင်းတပ်ႉသိုၵ်းမၢၼ်ႈၼႆႉၼေႃႈ လႆႈပိၵ်ႉပႅတ်ႈ 89 ဝၼ်းသီၼႆႉၼေႃႈ ဝၼ်းသီၼႃႇ 10 ဝၼ်းသီၼႆႉၼေႃႈ ၵုမ်ႇၾဵတ်ႉပုၵ်ႉထႅင်ႈ 15 ဝၼ်းသီၼႆႉၼေႃႈ။ ၾဵတ်ႉပုၵ်ႉၼႆႉ မၼ်းတေမီးယူႇသွင်မဵဝ်းၶႃႈ။ တေမီးပဵၼ် ပုၵ်ႉၶူၼ်းၼႆႉၼေႃႈ ပုၵ်ႉၶူၼ်းၵေႃႈ ပဵၼ်ၸိူင်ႉဝႃႈ ပဵၼ်ၶွင်ၵူၼ်းၵေႃႉလဵဝ်ၵေႃႈမီး တီႈဢၼ်တင်ႈမူႇတင်ႈၸုမ်းသေလႄႈ ၼၼ်ႉပိူၼ်ႈႁွင်ႉပဵၼ်ၵုမ်ႇၼႆႉၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၵုမ်ႇၼၼ်ႉၵုမ်ႇၼႆႉ ဢၼ်ၵေႃႈမီးၼႆႉၼေႃႈၶႃႈ။ ယဝ်ႉၵေႃႈ ၵႂၢမ်းထႆးပိူၼ်ႈၼေႃႈ ဢိၼ်ႇတႃႇၵရႅမ်ႇ ၼႆႉၼေႃႈ။ လႄႈ ပေႃးၵႂၢမ်းမၢၼ်ႈၼႆႉ ၶႃႈၵေႃႈဢမ်ႇႁူႉၵႂႃႇၼႆႉ ဢၼ်ၼႆႉတၢင်းၵေႃႈ လႆႈပိတ်းၵႂႃႇထႅင်ႈၼႆႉၼေႃႈ။ ႁႃပၼ်းသီးၼႆႉၼေႃႈ။ ပေႃးမိူင်းႁဝ်းပိူၼ်ႈႁွင်ႉဢႅင်ႇမူတ်းၼႃႇ ဢိၼ်ႇတႃႇၵရႅမ်ႇၼႆႉ ၶႃႈၵေႃႈဢမ်ႇႁူႉၸၵ်းဢႃႈ။ တီႈၶႃႈႁူႉၸၵ်းၼႆႉတႄႉ ၾဵတ်ႉပုၵ်ႉၼႆႉၼေႃႈ ၾဵတ်ႉပုၵ်ႉ လႄႈၵေႃႈ လၢႆးၼႆႉၼေႃႈ ဝီႇၶျႅတ်ႉၼႆႉၼေႃႈ ထဝိတ်ႉတိူဝ်ႇၼႆႉၼေႃႈ ဢိၼ်ႇတႃႇၵရႅမ်ႇၼႆႉ ၵေႃႈယင်းဢမ်ႇပွင်ႇၸႂ်မိူၼ်ၵၼ်ၼႆႉၼေႃႈ။ ဢဝ်ၼၼ်ႉၶႃႈ ၸဝ်ႈၶွင်ၾဵတ်ႉပုၵ်ႉၼႆႉၼေႃႈ ပိူၼ်ႈသင်ႇပိတ်းပႅတ်ႈၼႆႉၼေႃႈ။ ၵူၼ်းဢၼ်ၸႂ်ႉၾဵတ်ႉပုၵ်ႉ တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ တီႈဢၼ်ၵဵဝ်ႇၵပ်းတင်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ပိူၼ်ႈသင်ႇပိတ်းပႅတ်ႈ တင်းမူတ်းၼႆႉ မႅၼ်ႈယူႇ 216 ဝၼ်းသေယဝ်ႉၼႆႉၼေႃႈ ၼမ်တႄႉတႄႉၼႆႉၼေႃႈ။ ၾဵတ်ႉပုၵ်ႉၼႆႉၼႆႉ ၶဝ်တေတူၺ်းမိူၼ်ၵၼ်ၼႆႉၼေႃႈ တူၺ်းဝႃႈ မၼ်းပဵၼ် ယႃႇလိုမ်းဝႃႈ မၼ်းပဵၼ် ၸဝ်ႈၶွင်မၼ်းပဵၼ် ယူႇတီႈပရထဵတ်ႈသႁရတ်ႉဢမေႇရိၵႃႇၼႆႉၼေႃႈ။ ၵေႃႈၼၼ်ႉၶႃႈ မၼ်းၵေႃႈယူႇၼႂ်းၵႂၢမ်းသင်ႇၶွင် ရတ်ႉထပၢၼ်းၼႆႉၼေႃႈ ပိူၼ်ႈဝႃႈၸိူင်ႉႁိုဝ် မၼ်းၵေႃႈဝႃႈၸိူင်ႉၼၼ်ၼႆႉၼေႃႈ။ ယူႇၽၢႆႇတႂ်ႈၵႂၢမ်းသင်ႇၶွင်ရတ်ႉထပၢၼ်းသႁရတ်ႉဢမေႇရိၵႃႇၼႆႉၼေႃႈ ပိူၼ်ႈသင်ႇၸိူင်ႉႁိုဝ်ၼႆၵေႃႈ တေလႆႈႁဵတ်းၸွမ်းၸိူင်ႉၼၼ်ၼႆႉၼေႃႈ။ ၵွပ်ႈဝႃႈမၼ်းပဵၼ်ၶွမ်ႇပၼီႇၼႆႉၼေႃႈ ၾဵတ်ႉပုၵ်ႉၼႆႉ ၶွမ်ႇပၼီႇဢၼ်ၼိုင်ႈၼႆႉၼေႃႈ။ ဢေႃႈၶႃႈ ၶႃႈၼႆႉတႄႉ မႃးလၢတ်ႈၵႃႈၼႆႉၵူၺ်းၶႃႈ။ ယွၼ်းၽၢၵ်ႇပီႈၼွင်ႉၶဝ်ၼႆႉၼေႃႈ တိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈႁဝ်း ၸၢႆးယွတ်ႈၼုမ်ႇ ပဵင်းလၢင်းၶိူဝ်းၵၼ်ၼမ်ၼမ်သေၵမ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းတိတ်းတၢမ်းၾဵတ်ႉပုၵ်ႉၶႃႈႁဝ်းၼႆႉၵေႃႈ မီးဢေႇတႄႉတႄႉၼႆႉၼေႃႈ။ ၸွႆႈၵၼ်ၼႆႉၼေႃႈ ပီႈၼွင်ႉတႆးၶႃႈၼႆႉၼေႃႈ ၵေႃႈတိတ်းတၢမ်းပၼ်ၼမ်ၼမ်ဢိတ်းၼိုင်ႈၶႃႈၼႆႉၼေႃႈ။ ၵေႃႈဝႃႈတေလႆႈပဵၼ်ႁႅင်းၸႂ်ႁႂ်ႈၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈၼမ်ၼမ်ၼႆႉၼေႃႈ။ ၵေႃႈယွၼ်းသူးပီႈၼွင်ႉၶဝ်ၼႆႉ ႁႂ်ႈယူႇလီမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။